မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 28 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းဝႃႈ ၾၢႆႇတပ်ႉသိုၵ်းယၢင်းလႅင်ၶဝ် ဝႃႈႁိုဝ် ၵဵဝ်ႇလူၺ်ႈလွင်ႈ ဢၼ်လႆႈယႃႉလုၵ်ႉၵွႆ ၵူၼ်ႇပင်းၵႂႃႇ ၶူဝ်ၶၢမ်ႈမႄႈၼမ်ႉၶူင်းၼၼ်ႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 2 ပီ 2026 ၼႆႉ ၼၢႆးပၼ်ႇၺႃႇ ၽူႈၶၢၼ်ပၢၵ်ႇၸူဝ်ႈၶၢဝ်း ၾၢႆႇတပ်ႉသိုၵ်းယၢင်းလႅင် IEC လၢတ်ႈၼႄ ၵဵဝ်ႇလူၺ်ႈလွင်ႈ ဢၼ်ၾၢႆႇလုၵ်ႉၽိုၼ်ႉ ၾၢႆႇတပ်ႉသိုၵ်းယၢင်းလႅင်ၶဝ် လႆႈယႃႉလုၵ်ႉၵွႆ ၵူၼ်ႇပင်းၵႂႃႇ ၶူဝ်ၶၢမ်ႈမႄႈၼမ်ႉၶူင်း ဢၼ်ၶၢမ်ႈဝူင်ႈၵၢင် ၽႃသွင်းလႄႈ မႄႈၸႄႉၼၼ်ႉဝႃႈ ပဵၼ်ပိူဝ်ႈတႃႇၵႅတ်ႇၵင်ႈ ၼင်ႇႁိုဝ် ၶွင်ႇသီႇသိုၵ်းမၢၼ်ႈၶဝ် တေဢမ်ႇၸၢင်ႈၶၢမ်ႈမႃးလႆႈ တၢင်းၾၢႆႇပွတ်းဝၼ်းဢွၵ်ႇၼမ်ႉၶူင်းၼႆႉၼႆဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သင်ဝႃႈ ၶူဝ်ဢၼ်ၼႆႉၼႆႉ ထုၵ်ႇၺႃးၾၢႆႇၶွင်ႇသီႇသိုၵ်းမၢၼ်ႈၶဝ် ယိုတ်းလႆႈ ပေႃးဝႃႈၼႆၸိုင် ၵူၼ်းဝၢၼ်ႈၵူၼ်းမိူင်းၵေႃႈ တေဢမ်ႇၸၢင်ႈၸႂ်ႉတိုဝ်းၶူဝ်ၼႆႉ မိူၼ်ၵၼ်ၼၼ်ႉယဝ်ႉၼႆၶႃႈဢေႃႈ။ ၼၢႆးပၼ်ႇၺႃႇ လၢတ်ႈၼႄထႅင်ႈဝႃႈ မိူဝ်ႈၵူႈပွၵ်ႈ မိူဝ်ႈၽွင်းတီႈဢၼ်ဢမ်ႇပႆႇမီးၶူဝ်ၶၢမ်ႈမႄႈၼမ်ႉၶူင်းၼႆႉၼႃႇ ၵူၼ်းဝၢၼ်ႈၶဝ်ၼႆႉၵေႃႈ ၸႂ်ႉသဵၼ်ႈတၢင်းတၢင်းၼမ်ႉၶႃႈၼေႃႈ ဢမ်ႇဝႃႈတေပဵၼ်လွင်ႈဢွၵ်ႇၶၢဝ်းတၢင်းၵႂႃႇတႂ်ႈမိူင်းၼိူဝ်ဝႃႈ တေႃႉသူင်ႇၵုၼ်ႇၵႃႉတၢင်းၶၢႆ လႄႈၸိူဝ်းၼႆႉၶႃႈ။ ၵွပ်ႈပိူဝ်ႈၼင်ႇၼၼ်လႄႈ လွင်ႈတီႈဢၼ်ဢဝ်မၢၵ်ႇပွႆႇသႂ်ႇ ယႃႉလုၵ်ႉၵွႆ ၵူၼ်ႇပင်းၶူဝ်ၵႂႃႇ ၼႂ်းပွၵ်ႈၵမ်းၼႆႉတႄႉၵေႃႈၼႆ မၼ်းလႅပ်ႈတေဢမ်ႇမီးၽွၼ်းတုမ်ႉယွၼ်ႈဢီႈသင်ၼမ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း။ ၵူၺ်းၵႃႈဝႃႈ သင်ဝႃႈၶူဝ်ဢၼ်ၼႆႉ ထုၵ်ႇၺႃးသိုၵ်းမၢၼ်ႈၶဝ်ယိုတ်းၼႆတႄႉၵေႃႈ လႅပ်ႈတေမီးၽွၼ်းတုမ်ႉယွၼ်ႈ လိူဝ်သေၼႆႉၼၼ်ႉယဝ်ႉ ၸိူင်ႉၼႆၶႃႈဢေႃႈ။ လၢတ်ႈၼႄဝႃႈ မိူဝ်ႈလဵဝ်ၼႆႉ လွင်ႈတေႃႇသူႈပိုတ်ႇတိုၵ်းၵၼ် ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈ လႄႈတင်း တပ်ႉလုၵ်ႉၽိုၼ်ႉယၢင်းလႅင်ၶဝ်ၼႆႉ တေလႆႈဝႃႈ ႁၢဝ်ႈႁႅင်းႁၢဝ်ႈၵႅမ်ႈတႄႉတႄႉ။ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၵေႃႈ ယိုတ်းပိုၼ်ႉတီႈလႆႈ ဢၼ်ႁၢင်ႇၵႆၵၼ်တင်းၶူဝ်ၼႆႉ မွၵ်ႈ 1 ၵီႇလူဝ်ႇမႅတ်ႉ ၵႃႈၼၼ်ႉၵူၺ်းၶႃႈ။ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ ၶတ်းၸႂ်တီႈတေၶၢမ်ႈမႃးတီႈမေႃးထီး ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၶၢမ်ႈမႃးတၢင်းၾၢႆႇပွတ်းဝၼ်းဢွၵ်ႇမႄႈၼမ်ႉၶူင်းၼႆႉ မၼ်းဢမ်ႇပႆႇလႆႈ ၵူၺ်းၵႃႈ ဢမ်ႇမၼ်ႈၸႂ် ၼႂ်းဢၼႃႇၵၢတ်ႈမိူဝ်းၼႃႈၼႆႉဝႃႈ ၸွင်ႇၶဝ်တေၶၢမ်ႈမႃးလႆႈၼႆၶႃႈၼႃႇ။ ၵူၺ်းလႅပ်ႈတေယၢပ်ႇယူႇ ယွၼ်ႉၵွပ်ႈပိူဝ်ႈဝႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉ ဢမ်ႇမီးႁိူဝ်းၼႆ ၼႆၵေႃႈ ယူႇတီႈၽူႈၶၢၼ်ပၢၵ်ႇ IEC လၢတ်ႈၼႆဢေႃႈ။ တၢင်းၾၢႆႇၽူႈသိုဝ်ႇၶၢဝ်ႇ ၶၢၼ်ႇတရႃႇဝတီႇ ထၢမ်ႇၶႃႈ ပဵၼ်သိုဝ်ႇၶၢဝ်ႇပီႈၼွင်ႉယၢင်းလႅင်ၶဝ်တႄႉၵေႃႈ ပိုၼ်ၽၢဝ်ႇမိူဝ်ႈဝၼ်းထီႉ 26 လိူၼ်ထူၼ်ႈထီႉ 2 ပီ 2026 ၼၼ်ႉဝႃႈ ၶူဝ်ၶၢမ်ႈမႄႈၼမ်ႉၶူင်း တီႈဢၼ်မီးဝႆႉယူႇတီႈၼႂ်းၸႄႈမိူင်းယၢင်းလႅင်ၶႃႈၼေႃႈ ဢၼ်ထုၵ်ႇၺႃးပွႆႇမၢၵ်ႇသႂ်ႇၼႆႉၶႃႈၼႃႇ။ မိူဝ်ႈဝၼ်းထီႉ 25 ၼႆႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းသွင်ၼႆၶႃႈၼေႃႈ ၽွင်းၵၢင်ၸဝ်ႉၼႆၶႃႈ။ ဢိင်ၼိူဝ်ၺႃးမၢၵ်ႇပွႆႇသႂ်ႇၸိူင်ႉၼႆႁေၵေႃႈ ႁဵတ်းႁႂ်ႈၶူဝ်ၼႆႉ မၼ်းၵွႆၵႂႃႇ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉ ႁဵတ်းၼႆၶႃႈၼႃႇ။ မိူဝ်ႈလဵဝ်ၵေႃႈ မၼ်းၵွႆၵႂႃႇသွင်ၾၢၵ်ႇယဝ်ႉ ၸိူင်ႉၼႆၶႃႈဢေႃႈၼႃႇ။ ဢၼ်တီႈၶူဝ်ၵွႆၵႂႃႇၼႆႉ မၼ်းပဵၼ်ဝူင်ႈၵၢင်သဝ်မၢႆ P5 လႄႈတင်း P7 ၸိူင်ႉၼႆၶႃႈဢေႃႈ။ မၼ်းၵေႃႈၵွႆၵႂႃႇပဵၼ်တွၼ်ႈပဵၼ်တွၼ်ႈ ႁဵတ်းၼႆၼႃႇ။ ပေႃးဢဝ်တၢင်းယၢဝ်းမၼ်းဝႃႈတႄႉၵေႃႈ မွၵ်ႈ 300 ၾုတ်ႉ လႄႈ တၢင်းၵႂၢင်ႈသမ်ႉမွၵ်ႈ 24 ၾုတ်ႉ လႄႈ ၸိူင်ႉၼႆဢေႃႈ။ ၵူၼ်းဝၢၼ်ႈဢၼ်ယူႇႁိမ်းႁွမ်းၼၼ်ႉ ၶဝ်ၼႆႉၵေႃႈ လၢတ်ႈၼႄဝႃႈ လႆႈငိၼ်းသဵင်လင် ပေႇၸႂ်ပေႇၶေႃးၼႆၶႃႈၼေႃႈ မိူဝ်ႈၽွင်းတီႈပိူၼ်ႈဢဝ်မၢၵ်ႇပွႆႇသႂ်ႇၶူဝ်ၼၼ်ႉၼႆၶႃႈ။ ၶူဝ်ၶၢမ်ႈမႄႈၼမ်ႉၶူင်းတီႈၼႆႈၼႆႉၶႃႈၼႃႇ ၵေႃႈတေလႆႈဝႃႈပဵၼ်ၶူဝ်ၶွၼ်ႇၵရိတ်ႉၶႃႈ မီးလဵၵ်းႁေ ႁဵတ်းၼႆၼႃႇ သၢင်ႈယဝ်ႉတူဝ်ႈ မိူဝ်ႈၽွင်းပီ ပုတ်ႉထသၵ်ႉၵရၢတ်ႈ 2558 ပီၶရိတ်ႉ 2015 ၼႆဢေႃႈ။ တၢင်းၾၢႆႇတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈၶဝ်တႄႉၵေႃႈ လၢတ်ႈဝႃႈ လွင်ႈဢၼ်ဢဝ်မၢၵ်ႇမႃးပွႆႇသႂ်ႇၶူဝ် ၼႂ်းပွၵ်ႈၵမ်းၼႆႉ ပဵၼ်လွင်ႈႁဵတ်းတၢင်းသၢင်ႈၶွင်ၾၢႆႇၸုမ်းလုၵ်ႉၽိုၼ်ႉၶဝ် ဝႃႈသင်ဝႃႈၸိူင်ႉၼႆၼၼ်ႉၼႃႇၼႃႇ။ ဢွၼ်ၼႃႈၼႆႉ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026 ၼၼ်ႉၶႃႈ ၶူဝ်ဢၼ်ၼႆႉၵေႃႈ ၺႃးပိူၼ်ႈဢဝ်မၢၵ်ႇမႃးပွႆႇသႂ်ႇ ပဵၼ်ပွၵ်ႈၵမ်းႁႅၵ်ႈၶႃႈ ႁဵတ်းႁႂ်ႈပၢႆၶူဝ်ၼႆႉၵေႃႈ လႆႈႁပ်ႉလွင်ႈလူႉလွင်ႈၵွႆၵႂႃႇၼၼ်ႉၼႃႇၼႃႇ။ ပွၵ်ႈမိူဝ်ႈဝၼ်းထီႉ 25 ၼႆႉ သမ်ႉပဵၼ်ပွၵ်ႈၵမ်းသွင် ပွင်ႇဝႃႈ ၶူဝ်ၶၢမ်ႈမႄႈၼမ်ႉၶူင်းတီႈၼႆႈၼႆႉ ၺႃးမၢၵ်ႇသွင်ၵမ်းသွင်ပွၵ်ႈယဝ်ႉၼႆၶႃႈဢေႃႈ။ ၵေႃႈႁဵတ်းႁႂ်ႈၶူင်းသၢင်ႈမၼ်း လူႉၵွႆၵႂႃႇၼႆႉ ၶႂ်ႈဝႃႈပဵၼ်ၶိုင်ႈၼိုင်ႈဢေႃႈ ၵေႃႈဝႃႈလႆႈယဝ်ႉၼႆဝႃႈၼႃႇ တီႈမၼ်းလူႉၵွႆၵႂႃႇၼႆႉၶႃႈၼႃႇ ဢေႃႈၶႃႈ။ ၼပ်ႉတင်ႈတႄႇလိူၼ်ထူၼ်ႈထီႉ 9 ပီ 2025 တီႈပူၼ်ႉမႃးၼၼ်ႉ တၢင်းၾၢႆႇၶွင်ႇသီႇသိုၵ်းမၢၼ်ႈၶဝ်ၼႆႉၵေႃႈ လႆႈပိုတ်ႇပၢင်တိုၵ်းၶႃႈၼေႃႈ လုၵ်ႉတီႈၶဝ်ႁွင်ႉဝႃႈ ပေႃးလႃး ပေႃးလႃးၶၢႆးၼႆႉၶႃႈၼေႃႈ မုင်ႈၼႃႈၶဝ်ႈၸူးပိုၼ်ႉတီႈမိူင်းၽႃသွင်း လႄႈ ပိုၼ်ၽၢဝ်ႇမိူဝ်ႈဝၼ်းထီႉ 15 လိူၼ်ထူၼ်ႈ 2 ၼၼ်ႉဝႃႈ ၵုမ်းၵမ်ပိုၼ်ႉတီႈမိူင်းၽႃသွင်းလႆႈယဝ်ႉ ၸိူင်ႉၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၼႆ ၾၢႆႇလုၵ်ႉၽိုၼ်ႉၶဝ်တႄႉၵေႃႈ လၢတ်ႈဝႃႈ လွင်ႈတေႃႇသူႈၼႆႉ မၼ်းဢမ်ႇပႆႇယဝ်ႉ ဢမ်ႇပႆႇတူဝ်ႈၼၼ်ႉၼႃႇၼေႃႈ ၼႂ်းပိုၼ်ႉတီႈႁွပ်ႈႁွပ်ႈဝဵင်းလႄႈ ၸိူင်ႉၼႆၶႃႈ။ ၼႂ်းလိူၼ်ထူၼ်ႈထီႉ 2 တီႈပူၼ်ႉမႃးၼႆႉ မိူဝ်ႈလဵဝ်ၵေႃႈ တိုၵ်ႉပဵၼ် မိူဝ်ႈၼႆႉ ဝၼ်းထီႉ 28 ၼေႃႈ ၵေႃႈတိုၵ်ႉယူႇၼႂ်းလိူၼ်ထူၼ်ႈထီႉ 2 ယူႇၼႆ လွင်ႈပိုတ်ႇတိုၵ်းဝူင်ႈၵၢင် သွင်ၾၢႆႇၶႃႈၼေႃႈ တီႈၼႂ်းမိူင်းၽႃသွင်းၼႆႉ မၼ်းႁၢဝ်ႈႁႅင်းၼႃႇၼႆၶႃႈ။ ထိုင်တီႈႁဵတ်းႁႂ်ႈၶူဝ်ၼႆႉ လႆႈလုၵ်ႉၵွႆၵႂႃႇပဵၼ်လၢႆလၢႆတီႈၶႃႈၼႃႇ။ ဢမ်ႇဝႃႈတေပဵၼ်ၶူဝ်ၶၢမ်ႈမႄႈၼမ်ႉၶူင်း ဢၼ်တီႈႁဝ်းၶႃႈထွမ်ႇလၢႆးႁူဝ်ယွႆႈယႅမ်ႉမၼ်းၵႂႃႇမိူဝ်ႈၵႆႈၼၼ်ႉ လိူဝ်သေၼၼ်ႉၵေႃႈ ၶူဝ်တီႈႁူၺ်ႈထူးၼႆႉၵေႃႈၵွႆဝႃႈ ၶူဝ်ထႅင်ႈတီႈႁူၺ်ႈပုၼ်းၼႆႉၵေႃႈၵွႆမိူၼ်ၵၼ်ၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ สำนักข่าวชายขอบ တၢင်ႇဝႆႉၼႆၶႃႈ။ ပီႈၼွင်ႉၶႃႈ ထွမ်ႇယဝ်ႉႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၾၢႆႇတပ်ႉသိုၵ်းယၢင်းလႅင်ၶဝ်တႄႉၵေႃႈ ဝႃႈၵႂႃႇၸိူင်ႉမိူဝ်ႈၵႆႈၼၼ်ႉယဝ်ႉၼႆၶႃႈၼေႃႈ။ ၶဝ်တႄႉၵေႃႈဝႃႈ ဢမ်ႇတိူဝ်ႉၶိူၵ်ႈဢီႈသင်ၵူၼ်းမိူင်းၵႃႈႁိုဝ် ႁဵတ်းၼႆဝႃႈၼႆ။ ဢေႃႈၶႃႈ လုၵ်ႉတီႈၼႆႈႁေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း တၢင်းႁူႉတၢင်းႁၼ် ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် လႆႈႁၢင်ႈႁႅၼ်းမႃး တၢင်းႁူႉတၢင်းႁၼ် ၵဵဝ်ႇၵပ်းလူၺ်ႈလွင်ႈဝႃႈ လၢတ်ႈၼမ်ၵႃႈႁိုဝ်ၵေႃႈ ၸၢင်ႈၽိတ်းပိူင်ႈလႆႈၼမ်မွၵ်ႈၵၼ်ၼၼ်ႉဝႃႈ ၶေႃႈၵႂၢမ်းလၢတ်ႈဢၼ်ဢွၵ်ႇတီႈသူပ်းႁဝ်းၶႃႈၼၼ်ႉ မၼ်းငၢႆႈၼႃႇ ၵူၺ်းၵႃႈဝႃႈ တႃႇတေၵဵပ်းဢဝ်မႃးၶိုၼ်းၼႆႉ မၼ်းယၢပ်ႇၶႃႈ။ ယိင်ႈႁဝ်းၶႃႈလၢတ်ႈၼမ် တိုဝ်ႉတၢင်းဢၼ်တီႈတေၸၢင်ႈၽိတ်းပိူင်ႈၵေႃႈ ယိင်ႈၶႅၼ်းၼမ်ၼႆၶႃႈ။ မၢင်ၶေႃႈၵႂၢမ်းလၢတ်ႈၼႆႉ မၼ်းလုတ်ႈဢွၵ်ႇမႃး ယွၼ်ႉပိူဝ်ႈဝႃႈ ဢႃႇယုင်ႇတေႃးသႁဝ်း မၢင်ၵေႃႉၼႆႉ ၸႂ်ၸႃႉၸႂ်လမ်ႁႅဝ်ၵေႃႈ လႃႈလီႈလႃႈလူင်ဢွၵ်ႇမႃးၼႆၶႃႈၼေႃႈ။ ပေႃးဝႃႈႁၢႆၸႂ်လမ်ယဝ်ႉၼႆ ဢူဝ်ႈ ၼႅင်ႈၸႂ်ၶိုၼ်းၵေႃႈ ဢဝ်ၶိုၼ်းဢမ်ႇလႆႈယဝ်ႉၼႆၶႃႈ။ မၢင်ၶေႃႈၵႂၢမ်းလၢတ်ႈသမ်ႉၼႆ ပေႃးမၼ်းလႃႈလီႈလႃႈလူင်ၵႂႃႇႁဵတ်းၼၼ် ပိူဝ်ႈတႃႇဢဝ်ပေႉပိူၼ်ႈၸိူင်ႉၼႆၶႃႈၼႃႇ။ မၢင်ၶေႃႈၵႂၢမ်းလၢတ်ႈၵေႃႈ ပဵၼ်ၶေႃႈၵႂၢမ်းလၢတ်ႈဢၼ်ႁဵတ်းႁၢႆႉႁဵတ်းလီပိူၼ်ႈၶႃႈ။ ၶေႃႈၵႂၢမ်းတီႈႁဝ်းၶႃႈ ဢမ်ႇတၼ်းလႆႈဝူၼ်ႉလႆႈသွၼ်ႇတူဝ်ႁဵဝ်ႇၵေႃႈ လၢတ်ႈၵႂႃႇၼၼ်ႉၼႆ မၼ်းၸၢင်ႈမီးၽေး ၸၢင်ႈမီးၽွၼ်းတုမ်ႉယွၼ်ႈၸွမ်းမႃး တင်းၼမ်တင်းလၢႆယဝ်ႉ။ ဢမ်ႇဝႃႈတေပဵၼ် တိူဝ်ႉၶိူၵ်ႈတေႃႇလွင်ႈယုမ်ႇယမ်ႁႃႉ တိူဝ်ႉၶိူၵ်ႈတေႃႇၼႃႈတႃႁဝ်းႁႃႉ တိူဝ်ႉၶိူၵ်ႈတေႃႇဢၼႃႇၵၢတ်ႈႁဝ်းႁႃႉ လႆႈၸိူဝ်းၼႆႉၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတီႈႁဝ်းၶႃႈပဵၼ်ၵူၼ်းယဵၼ် ယဵၼ်သီႇသီႇ ဢၼ်ဝႃႈၼၼ်ႉ မၼ်းဢမ်ႇလႆႈမီးတီႈပွင်ႇၵႂၢမ်းမၢႆဝႃႈ ႁဝ်းဢွၼ်ႇဢႄၼၼ်ႉၼႃႇၼေႃႈ။ ၵူၺ်းၵႃႈဝႃႈ မၼ်းပဵၼ်ၵၢၼ်တီႈဝႃႈ ႁဝ်းၶႃႈၵုမ်းထိင်းၼိူင်းတူဝ်ၸဝ်ႈၵဝ်ႇႁဝ်းၶႃႈလႆႈၼႆဢေႃႈ။ ၵူၼ်းတီႈဢၼ်လၢတ်ႈဢေႇၼၼ်ႉ ပဵၼ်ၵူၼ်းတီႈဢၼ်ဝူၼ်ႉၼမ်ၼႆၶႃႈၼေႃႈ။ ၵူၼ်းဝူၼ်ႉၼမ် ၵူၼ်းထွမ်ႇၼမ် လႄႈ တိုဝ်ႉတၢင်းဢၼ်တီႈတေၽိတ်းပိူင်ႈလႄႈ ၸိူင်ႉၼႆၵေႃႈ မၼ်းဢေႇဝႃႈၸိူင်ႉၼႆယဝ်ႉၼႆၶႃႈ။ ဢမ်ႇၸႂ်ႈၵူႈလွင်ႈတီႈဢၼ်ႁဝ်းၶႃႈတေၵိုင်ႇလီလႆႈၵႂႃႇလၢတ်ႈၸွမ်းဝႃႈ သင်ဝႃႈႁဵတ်းၸိူင်ႉၼႆ သင်ဝႃႈႁဝ်းၶႃႈဢမ်ႇႁူႉငိူၼ်ႈငဝ်ႈမၼ်းလီလီၼႆၶႃႈဢေႃႈ။ လႄႈ မၢင်ပွၵ်ႈမၢင်လႂ် ပေႃးဝႃႈပိူၼ်ႈထၢမ်ႁဝ်းႁႃႉသင်ႁႃႉၼႆ ႁဝ်းၵေႃႈယႃႇပေၵိုင်ႉၵၢင်ႉတွပ်ႇၼႆၶႃႈ။ သင်ဝႃႈႁဝ်းၶႃႈၵိုင်ႉၵၢင်ႉတွပ်ႇၵႂႃႇႁေလႄႈ ႁဝ်းၶႃႈတွပ်ႇၽိတ်း ပေႃးဝႃႈၼႆၸိုင် ႁဝ်းသမ်ႉတေလႆႈဢဝ်ပုၼ်ႈၽွၼ်းၵႂၢမ်းလၢတ်ႈႁဝ်းၼႆၶႃႈၼေႃႈ။ မိူဝ်ႈဝႃႈႁဝ်းၶႃႈႁဵၼ်းႁူႉလီမၼ်ႈၸႂ်ယဝ်ႉ ႁဝ်းၸင်ႇၵွႆႈတွပ်ႇၼႆ တေတိူဝ်းလွတ်ႈၽေးၼႆၶႃႈဢေႃႈ။ မၢင်ပွၵ်ႈၶႃႈၼေႃႈ ၵၢၼ်တီႈႁဝ်းၶႃႈဝူၼ်ႉႁေ ၸင်ႇၵွႆႈလၢတ်ႈၼႆႉၼႆ မၼ်းပဵၼ်လွင်ႈႁႄႉၵင်ႈတူဝ်ၸဝ်ႈၵဝ်ႇႁဝ်းၶႃႈ ၼင်ႇႁိုဝ်တေဢမ်ႇမီးပၼ်ႁႃၸွမ်းမႃး ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈၵႂၢမ်းလၢတ်ႈလီလီၼႆႉ မၼ်းသၢင်ႈႁႂ်ႈႁဝ်းၶႃႈ မီးလွင်ႈၸမ်ၸႂ်ၵၼ် ပဵၼ်ဢူၺ်းလီတေႃႇၵၼ်ၼႆၶႃႈ။ ၵူၺ်းၵႃႈ ၶေႃႈၵႂၢမ်းတီႈဢၼ်ႁဝ်းၶႃႈဢမ်ႇဝူၼ်ႉႁေၵေႃႈ လၢတ်ႈလီလၢတ်ႈလူင်ၵႂႃႇၼႆႉသမ်ႉၼႆ မၼ်းၸၢင်ႈႁဵတ်းႁႂ်ႈဝူင်ႈၵၢင်လွင်ႈၸမ်ၸႂ်ႁဝ်း ႁဵတ်းႁႂ်ႈဢူၺ်းလီႁဝ်း ႁဵတ်းၼႆၼႃႇၼေႃႈ။ မၢင်ၵေႃႉၼႆႉ လၢတ်ႈၵႂႃႇ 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 ႁဵတ်းၼႆၵေႃႈ ႁဵတ်းႁႂ်ႈတိူဝ်ႉၶိူၵ်ႈတေႃႇလွင်ႈၸမ်ၸႂ် လွင်ႈဢူၺ်းလီ တီႈၼၼ်ႈတီႈၼႆႈ ၵေႃႉၼၼ်ႉၵေႃႉၼႆႉ ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉတႄႉၵေႃႈ မီးတီႈပွင်ႇၵႂၢမ်းမၢႆဝႃႈ ၶေႃႈၵႂၢမ်းလၢတ်ႈဢၼ်ဝႃႈၼႆႉ ယႃႇပေဝႆႉမဝ်မၢင်ၼႆၶႃႈၼေႃႈ။ မိူဝ်ႈၽွင်းတီႈႁဝ်းၶႃႈ ၸႂ်ၸႃႉၸႂ်လမ်ႁႃႉ ဢမ်ႇၼၼ်ၵေႃႈ ႁဝ်းႁၼ်ပိူၼ်ႈႁဵတ်းဢမ်ႇထုၵ်ႇတႃ ႁဵတ်းဢမ်ႇထုၵ်ႇၸႂ်ႁဝ်းႁႃႉ လႄႈၸိူင်ႉၼႆ ႁဝ်းယႃႇပေၵိုင်ႉၵၢင်ႉ ႁေၵေႃႈ ၵႂႃႇလႃႇၵႂႃႇဝႃႈ ၵႂႃႇၼႄပိူၼ်ႈၵမ်းလဵဝ် ႁဝ်းလူဝ်ႇလႆႈဢဝ်ၶၢဝ်းယၢမ်း ႁေၵေႃႈ ၵဵပ်းႁွမ်တွမ်ၸူႉၶေႃႈမုၼ်း မိူဝ်ႈဝႃႈႁဝ်းၶႃႈလႆႈႁူႉလွင်ႈတၢင်းငဝ်ႈငႃႇမၼ်းလီလီယဝ်ႉ ၸင်ႇၵွႆႈလၢတ်ႈ ၸင်ႇၵွႆႈဝႃႈၵႂႃႇပဵၼ်ၶၵ်ႉပဵၼ်တွၼ်ႈၼႆ မၼ်းတေတိူဝ်းမီးၽွၼ်းလီ ႁဵတ်းၸိူင်ႉၼႆၶႃႈၼေႃႈ။ ဝူၼ်ႉႁေၵေႃႈ ၸင်ႇၵွႆႈလၢတ်ႈၼႆ လီလိူဝ်သေပိူၼ်ႈယဝ်ႉၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈ ၶမ်းၶူမ်းၼႆၶႃႈၼေႃႈ တႅမ်ႈတၢင်ႇဝႆႉၼႆၶႃႈဢေႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မႂ်ႇသုင်ၶႃႈ။